မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၶႃႈၼႃႈ။ ၶၢဝ်းယၢမ်းႁူဝ်ၶမ်ႈ 6 မူင်းၶႃႈၼႃႈ။ ႁူပ်ႉထူပ်းတင်းၶၢဝ်ႇပႃႈၼင်ႇၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇၶမ်ႈၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇ။ မီးၶၢဝ်ႇ Voice of Myanmar တႅမ်ႈတၢင်ႇမႃးဝႆႉဝႃႈ ၽၢႆႇၵူဝ်းၵၢင်ႉၶဝ် ပွႆႇပၼ်ႁၢႆးသိုၵ်း 200 ပၢႆ ဢၼ်ၶဝ်ၺွပ်းဝႆႉၸိူဝ်းၼၼ်ႉ ဝႃႈၼႆၶႃႈ။ ၶဝ်လႆႈပွႆႇပၼ်ၵႂႃႇၼႂ်းဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ဝႃႈၼႆၶႃႈၼႃႈ။ မၼ်းတေပဵၼ် တေလႆႈဝႃႈ ဢၼ်ၶဝ်ၺွပ်းဝႆႉလႆႈ ႁၢႆးသိုၵ်းၶွမ်ႇသျိၼ်ႇသိုၵ်းမၢၼ်ႈ ၽွင်းယၢမ်းမိူဝ်ႈပဵၼ်ပၢင်တိုၵ်း မိူဝ်ႈပူၼ်ႉမႃးၸိူဝ်းၼၼ်ႉၼၼ်ႉၶႃႈၼႃႈ။ လုၵ်ႉတီႈဝၢၼ်ႈႁူဝ်ပိုၵ်ႉ ၸႄႈဝဵင်းလႃႈသဵဝ်ႈႁေၵေႃႈ ပွႆႇပၼ် ဝႃႈၼႆၶႃႈ။ တေပဵၼ်သိုၵ်းႁၢၼ်လႄႈ ပလိၵ်ႈႁၢၼ် ဢၼ်ၶဝ်ၺွပ်းဝႆႉ မိူဝ်ႈၽွင်းပူၼ်ႉမႃး ၽွင်းသုၵ်ႉယုင်ႈမႃးၸိူဝ်းၼၼ်ႉၼႆၶႃႈၼႃႈ။ တင်းမူတ်းမူတ်း ႁူဝ်ၼပ်ႉၵူၼ်းႁၢႆးသိုၵ်း ဢၼ်ၶဝ်ပွႆႇၵႂႃႇၼႆႉ မီး 202 ၵေႃႉၼႆၶႃႈ။ မိူဝ်ႈပူၼ်ႉမႃးၼၼ်ႉတႄႉၵေႃႈ ၶဝ်တေပွႆႇပၼ်ၸႃႉ ဢၼ်ပၢႆးယူႇလီ ဢမ်ႇပေႃးၶႅမ်ႉလႅပ်ႈ ဢမ်ႇပေႃးတဵမ်ထူၼ်ႈၸိူဝ်းၼႆႉ ဝႃႈၼႆၶႃႈၼႃႈ။ ၵူၺ်းၵႃႈဝႃႈ ပွၵ်ႈၼႆႉ ဢၼ်ၶဝ်ပွႆႇၵႂႃႇၼႆႉ လႆႈဝႃႈ ႁူဝ်ၼပ်ႉမၼ်းၼမ်သေပိူၼ်ႈသုတ်းယဝ်ႉၼႆၶႃႈၼႃႈ၊ 202 ၵေႃႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢိင်ၼိူဝ်တၢင်းၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ဝႃႈၶဝ်ၶဵင်ႈၶႅင်တေႃႇၵၼ်ႁေ လႆႈဢုပ်ႇၵုမ်ၵၼ် တူၵ်းလူင်းၵၼ် ၸိူင်ႉႁိုဝ်တႄႉ ဢမ်ႇႁူႉ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ လႆႈႁၼ်ပွႆႇမႃး ႁၢႆးသိုၵ်းၼႆၶႃႈၼႃႈ။ ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလၢၵ်ႇလၢႆးထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈ ၶၢဝ်ႇၶမ်းသၢင်းငၢဝ်းၶႃႈ ၵဵဝ်ႇၵပ်းလူၺ်ႈ ၸၼ်ႉၸွမ်တူၼ်ႈတီး မၼ်းတေမီးလုၵ်ႈႁဵၼ်းၵမ်ႈၽွင်ႈၼႆၶႃႈၼႃႈ။ ၸႃႉဢၼ်ယူႇ တေလႆႈဝႃႈ လၢႆးတၢင်းၶိုၼ်ႈႁဵၼ်းၸၼ်ႉၸွမ်မိူင်းမၢၼ်ႈၼႆႉ မၼ်းတေမီးဢၼ်ၶိုၼ်ႈၵူႈဝၼ်းလႄႈ ဢၼ်မႃးၶိုၼ်ႈဢဝ် တေလႆႈဝႃႈ ၶိုၵ်ႉၶၵ်ႉမၼ်းၸိူင်ႉၶႃႈၼႃႈ။ ၶဝ်ႁွင်ႉဝႃႈ ဢဝေးတိၼ်ႇၼႆၶႃႈၼေႃႈ။ တႃႇတေယဝ်ႉၵၢၼ်ႁဵၼ်းၼႆႉ ၽၢႆႇၼႂ်းလိူၼ်သွင်လိူၼ်ၸိူင်ႉၼႆၵေႃႈ ၶဝ်တေမီးဝႆႉပၼ် ၼႂ်းၵႃႈၸိူဝ်းၼၼ်ႉၼၼ်ႉ ၵမ်ႈၼမ်ၵေႃႈ တေပဵၼ်လုၵ်ႈႁဵၼ်းၸၼ်ႉၸွမ် ဢၼ်ယူႇတီႈၵႆ ဢမ်ႇၼၼ်ၵေႃႈ ဢၼ်ဢမ်ႇတူဝ်ႈတၼ်းလႆႈ ဢၼ်မီးလွင်ႈယၢပ်ႇၽိုတ်ႇ ပၢႆးမၢၵ်ႈမီးၸိူဝ်းၼႆႉသေ မႃးၶိုၼ်ႈၶႃႈၼႃႈ။ ၼႂ်းၵႃႈဢၼ်ဝႃႈ မႃးႁဵၼ်းဢဝ်ၶိုၵ်ႉၶၵ်ႉ လိူၼ်သွင်လိူၼ်ၼႆႉၶႃႈၼေႃႈ ဢၼ်ႁွင်ႉဝႃႈ ဢဝေးတိၼ်ႇၼႆႉၶႃႈၼႃႈ။ ယၢမ်းတေႃႈလဵဝ် ၽၢႆႇၸၼ်ႉၸွမ်ၶဝ်ၼႆႉ ၵဵပ်းပႃးငိုၼ်း ဢၼ်တေလႆႈဝႃႈ တႃႇတေလႆႈပဵၼ် ၶဝ်ႈႁဵၼ်းႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းပၵ်းပိူင်မၼ်းၼႆႉ မီး ၵႃႈၵၼ်ႇတေႃး မေႃသွၼ်ၶဝ် ဝႃႈၼႆၶႃႈၼႃႈ။ ၼိုင်ႈၵေႃႉၵဵပ်းထိုင် 30,000 ဝႃႈၼႆၶႃႈ။ မိူဝ်ႈဢွၼ်တၢင်းၼႆႉၵေႃႈ ဢမ်ႇတွၼ်ႉမီး ဝႃႈၼႆၶႃႈၼႃႈ။ ပဵၼ်ၽၢႆႇပၢႆးပိုၼ်းၼႆၶႃႈၼေႃႈ ဢၼ်ၵဵပ်းၼႆႉ ဢမ်ႇသႂ်ႇဢမ်ႇလႆႈ ဝႃႈၼႆၶႃႈ။ ၼႆႉၵေႃႈလႆႈဝႃႈ ပဵၼ်လွင်ႈလၢၵ်ႇလၢႆးမႃးႁူဝ်ၼိုင်ႈၶႃႈၼႃႈ။ လုၵ်ႉပႃႈလိူဝ် ပၢႆးမၢၵ်ႈမီးႁဝ်း ဢမ်ႇတဵမ်ထူၼ်ႈလႄႈ ယူႇတီႈၵႆႁေ မႃးၶိုၼ်ႈႁဵၼ်း ႁမ်ႉမႃးထုၵ်ႇၺႃးမေႃသွၼ်ၶဝ်သမ်ႉ တေလႆႈဝႃႈ တဵၵ်းတဵင်ၵဵပ်းငိုၼ်းၶႃႈၼေႃႈ။ ၸိူင်ႉၼႆတႄႉၵေႃႈ ဢမ်ႇတွၼ်ႉယၢမ်ႈငိၼ်း။ ပေႃးဝႃႈဢမ်ႇသႂ်ႇငိုၼ်းၼႆၵေႃႈ ဢမ်ႇယွမ်းလူင်းလၢႆးမိုဝ်းပၼ် ဢၼ် ၼႂ်းဝႂ်ဢၼ်ႁဝ်းၶႃႈလူဝ်ႇလႆႈၼၼ်ႉ ဝႃႈၼႆၶႃႈ။ ၼႆႉၵေႃႈ လုၵ်ႉတီႈ လုၵ်ႈႁဵၼ်းၸၼ်ႉၸွမ်ၶဝ် လၢတ်ႈၼႄတီႈသိုဝ်ႇၶၢဝ်ႇၶမ်းသၢင်းငၢဝ်း ဝႃႈၼင်ႇၼႆ။ သိုပ်ႇသေယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ငဝ်းလႅင်းဝၼ်းမႂ်ႇ တႅမ်ႈဝႆႉဝႃႈ တပ်ႉသိုၵ်းယၢင်းၽိူၵ်ႇ KNU ဢွၼ်ႁူဝ်လုၵ်ႉၸုမ်းလုၵ်ႉၽိုၼ်ႉ ၶဝ်ႈသိမ်းလႆႈတပ်ႉပၢင်သဝ်းငဝ်ႈငုၼ်းသိုၵ်းမၢၼ်ႈ တီႈဝဵင်းမေႃးတွင်ႇ ႁိမ်းလႅၼ်လိၼ်ထႆး တီႉၺွပ်းလႆႈၽူႈယွမ်းသိုၵ်းတင်းၼမ်။ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ လႄႈ တပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ KNU ႁူမ်ႈၵၼ်သေ ဢွၼ်ႁူဝ်ၸုမ်းလုၵ်ႉၽိုၼ်ႉ လၢႆမူႇလၢႆၸုမ်းသေ ၶဝ်ႈလေႃႇတိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈဝဵင်းမေႃးတွင်ႇ တိူင်းတၼင်းသႃႇရီႇၶႃႈၼႃႈ ဢၼ်မီးတိတ်းၸပ်းၵၼ်တင်းလႅၼ်လိၼ်ထႆး လႆႈဢွင်ႇမၢၼ်ယဝ်ႉတူဝ်ႈသေ တီႉၺွပ်းလႆႈပႃးတင်းၽူႈယွမ်းသိုၵ်း ၼပ်ႉႁူဝ်သိပ်းၵေႃႉမၼ်းလႄႈ သိမ်းလႆႈၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းတင်းၼမ် ဝႃႈၼႆၶႃႈ။ သိုၵ်းယၢင်းၽိူၵ်ႇလႄႈ ၸုမ်းလုၵ်ႉၽိုၼ်ႉၶဝ် တႄႇထူဝ်းသိုၵ်းလေႃႇတိုၵ်း တပ်ႉပၢင်သဝ်း ပျူႇႁႃႇ ၶလယ 224 ဢၼ်ပၵ်းဝႆႉတီႈဝဵင်းမေႃးတွင်ႇၼၼ်ႉ တႄႇၸဵမ်မိူဝ်ႈၼႂ်းဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇသေ ပၢင်တိုၵ်းႁိုင် 3 ဝၼ်းပၢႆ ၸင်ႇတိုၵ်းလႆႈသိမ်းဢဝ်လႆႈၵႂႃႇ မိူဝ်ႈဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ပီ ၶၢဝ်းတၢင်း 14 ဝၼ်း ၼႂ်းပီၼႆႉၼႆၶႃႈၼႃႈ။ လႅင်ႈၶၢဝ်ႇဢၼ်လႆႈႁူႉပၢင်တိုၵ်းၼႆႉတႄႉၵေႃႈ လၢတ်ႈၼႄဝႃႈ ဢၼ်သိမ်းဢဝ်လႆႈ တပ်ႉပၢင်သဝ်း ပျူႇႁႃႇ ၶလယ 224 ၼၼ်ႉ ၸႂ်ႈၶႃႈဢေႃႈ၊ ပဵၼ်ၽၢႆႇၸုမ်းလုၵ်ႉၽိုၼ်ႉၶဝ် တိုၵ်းလႆႈၶိုၼ်းၵူၺ်းၶႃႈ ဝႃႈၼႆၶႃႈၼႃႈ။ ၼွၵ်ႈသေၼၼ်ႉၵေႃႈ ၽွင်းယၢမ်းပဵၼ်ပၢင်တိုၵ်းၼႂ်းၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်ႁိူဝ်းဝိၼ်ပွႆႇမၢၵ်ႇသႂ်ႇ မႃးပွႆႇမၢၵ်ႇသႂ်ႇႁၢဝ်ႈႁႅင်းလႄႈ ၵူၼ်းမိူင်းၼႂ်းဝဵင်းမေႃႇတွင်ႇၶဝ် ၵမ်ႈပႃႈၼမ် လႆႈဢွၼ်ၵၼ်ငိူင်ႉပၢႆႈၶဝ်ႈၸူးၾင်ႇမိူင်းထႆး ဝႃႈၼႆၶႃႈ။ ၼႂ်းပၢင်တိုၵ်းသိမ်းဢဝ်ဝဵင်းမေႃႇတွင်ႇၼႆႉ ပဵၼ်ၸုမ်း KNU ဢွၼ်ႁူဝ်လႄႈ တပ်ႉၵွင် 203 တပ်ႉၵွင် 11 ၶွင် KNLA တပ်ႉၸုမ်း 4 တပ်ႉၸုမ်း 7 တပ်ႉၵွင် 12 ၶွင် KNDO သိုၵ်းလုၵ်ႉၽိုၼ်ႉ BPLA လႄႈတင်းၸုမ်း FFT ၸိူဝ်းၼႆႉ ႁူမ်ႈႁွမ်းၵၼ်သေ ၶဝ်ႈတိုၵ်းသိမ်းဢဝ်လႆႈဝဵင်းမေႃႇတွင်ႇၼၼ်ႉ။ ဢွင်ႇမၢၼ်သေဢမ်ႇၵႃး ၼႂ်းပၢင်တိုၵ်းၼႆႉ တီႉယွပ်းလႆႈပႃး ၽူႈယွမ်းသိုၵ်း 40 ၵေႃႉပၢႆလႄႈ သိမ်းလႆႈပႃး ၵွင်ႈလူင် 120 mm တႃႇသွင်ၶိူင်ႈ 120 mm ၼႆၵေႃႈ ႁွင်ႉၶႃႈၼႃႇ မၢၵ်ႇၵွင်ႈလူင် 120 mm 187 လုၵ်ႈ ၵွင်ႈၸၢၵ်ႈႁၢင်ပႃ ၼိုင်ႈလဝ်း၊ ၵွင်ႈလူင် 60 mm သၢမ်လဝ်း၊ ၵွင်ႈ RPG သွင်လဝ်း၊ ၵွင်ႈဢွၼ်ႇ 36 လဝ်း လႄႈ မၢၵ်ႇမိုဝ်းၸိုၼ်းယၢမ်း တင်းၼမ် ဝႃႈၼႆၶႃႈ။ ၼႆၵေႃႈ ၶႃႈတေယွၼ်းလူမွၵ်ႈၼႆႉၵူၺ်းၵွၼ်ႇၶႃႈၼႃႇ။ ၵမ်းမၼ်းလဵဝ် ၶၢဝ်းယၢမ်းၶႃႈ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းၽွင်ႈၶႃႈ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၼႂ်းဝၼ်းမိူဝ်ႈၼႆႉ မီးၵႂႃႇ 1 ၵျၢပ်ႈ 8,590,000 ၼႆၶႃႈၼႃႇ။ ၶၼ်ငိုၼ်းတႄႉၵေႃႈ ယင်းတိုၵ်ႉၼိမ်ယူႇမိူၼ်ၵဝ်ႇၵူၺ်းၼႆၶႃႈၼေႃႈ။ 1 ဢမေႇရိၵၢၼ်ႇတေႃႇလႃႇ တေလႆႈယူႇငိုၼ်းမၢၼ်ႈမွၵ်ႈ 4,005 ၶၼ်ပျႃး၊ ငိုၼ်းၶႄႇ 1 ယွၼ်ႇ လႆႈယူႇ 507 ၶၼ်၊ ငိုၼ်းထႆး 1 ဝၢတ်ႇ တေလႆႈယူႇမွၵ်ႈ 120 ၼႆၶႃႈ။ ယဝ်ႉၵေႃႈ ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉ တီႈၼႂ်းၸႄႈမိူင်းယၢင်းၽိူၵ်ႇ ဝဵင်းၽႃဢၢၼ်ႇၶႃႈၼႃႇ ၽႃဢၢၼ်ႇၶႃႈၼေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ ႁွတ်ႈၽႅဝ်ဝႆႉၼႆၶႃႈၼႃႇ။ ႁွတ်ႈၽႅဝ်ဝႆႉတႃႇဢီႈသင်တႄႉၵေႃႈ ႁဝ်းၶႃႈပႆႇလႆႈႁူႉလွင်ႈတၢင်းမၼ်း။ ၵူၺ်းၵႃႈ ၼႂ်းဝဵင်းၼႆႉတႄႉၵေႃႈ ၸႅတ်ႈထတ်းဝႆႉ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ လူၺ်ႈတီႈၼႂ်းဝဵင်းၽႃဢၢၼ်ႇၼႆႉၵေႃႈ ႁႄႉႁၢမ်ႈဝႆႉ တပ်ႉလုၵ်ႉၽိုၼ်ႉၵူႈၸုမ်း ဢမ်ႇပၼ်ၶဝ်ႈဢွၵ်ႇ ဝႃႈၼႆၶႃႈၼႃႇ။ သိုပ်ႇသေၵေႃႈ ၸွမ်သိုၵ်းမိၼ်းဢွင်ႇလၢႆႇၼႆႉ တေသိုပ်ႇဢဵၼ်းဢွၵ်ႇၶၢဝ်းတၢင်းၵႂႃႇၸူးမိူင်းမွၼ်းၼႆၶႃႈ တီႈဝဵင်းမေႃႇလမျႅင်ႇၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဝဵင်းမေႃႇလမျႅင်ႇၼႆႉၵေႃႈ လႆႈႁၼ်ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်လွမ်ႈႁူပ်ႇလွမ်ႈ ၽိူမ်ႉထႅမ်ႁႅင်းဝႆႉ လၢႆပႃႈလၢႆၽၢႆႇႁေ ၸႅတ်ႈထတ်းၵူၼ်းမိူင်းပိုၼ်ႉတီႈ ႁၢဝ်ႈႁႅင်း ဝႃႈၼႆၶႃႈ။ ၼႂ်းဝဵင်းမေႃႇလမျႅင်ႇ လႄႈ ဝဵင်းၽႃဢၢၼ်ႇ ၼႂ်းဝၼ်းမိူဝ်ႈၼႆႉ ၵႃးဝိတ်ႉတဝ်ႉ လူတ်ႉၵႃးဢမ်ႇမီးၶွၼ်ႇၸိူဝ်းၼႆႉ ဢမ်ႇႁတ်းႁေႃႈၶဝ်ႈၵႂႃႇလႃးလႃး ဝႃႈၼႆၶႃႈၼႃႇ။ သင်ၸိူဝ်ႉႁေႃႈၵႂႃႇၼႆၵေႃႈ ၺႃးယွပ်းလႄႈ ၺႃးသိမ်း ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈၵူဝ် ၽၢႆႇၸဝ်ႈၼႃႈတီႈၶဝ် ထၢင်ႇထိမ်ဝႃႈ တေၸၢင်ႈပဵၼ် ၸုမ်းၵွင်ႉၵၢႆႇၵၼ်တင်း ၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉၼႃႇသေ သိမ်းလၢႆၼၼ်ႉၶႃႈၼႃႇ။ ပေႃးၶႃႈမႃးတူၺ်းၶၢဝ်ႇ ၼႂ်းဝဵင်းသီႇပေႃႉ လႄႈ ဝဵင်းၵျွၵ်ႉမႄးၼႆၵေႃႈ ႁဝ်းၶႃႈတိုၵ်ႉတေလႆႈႁၼ်ယူႇဝႃႈ ၶူဝ်သီႇပေႃႉၼႆႉ ပႆႇယွမ်းပိုတ်ႇပၼ်လႃးလႃး ဝႃႈၼႆၶႃႈၼႃႇ။ လူတ်ႉၵႃးလႂ် လူတ်ႉၶိူင်ႈလႂ် ၸိူဝ်းၼႆႉ ပႆႇၸၢင်ႈၶၢမ်ႈ ဝႃႈၼႆၶႃႈ။ ဢၼ်ၶၢမ်ႈလႆႈတႄႉၵေႃႈ တူဝ်ၵူၼ်းလၢႆလၢႆၵူၺ်း ပေႃးပႆၶၢမ်ႈဢဝ်တႄႉၵေႃႈ ပၼ်ယူႇ ဝႃႈၼႆၶႃႈၼႃႇ။ ဢၼ်ၼႆႉပဵၼ်ပိူင်ပဵၼ်ၶူဝ်ဝဵင်းသီႇပေႃႉၶႃႈၼေႃႈ။ ပေႃးတေဝႃႈၼႂ်းၵႄႈလႃႈသဵဝ်ႈလႄႈ မိူင်းယႆတႄႉၵေႃႈ ၵႂႃႇမႃးလႆႈယူႇၼႆၶႃႈၼႃႇ။ ပေႃးတၢင်းၼမ်ႉလၼ်ႈတႄႉၵေႃႈ လႆႈၽွင်ႈ ဢမ်ႇလႆႈၽွင်ႈၼႆၶႃႈ။ မၼ်းၵေႃႈယူႇတီႈ တေလႆႈဝႃႈ ဢၼ်ႁဝ်းၶႃႈမေႃၶဝ်ႈဢွၵ်ႇတင်းၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉၼၼ်ႉၶႃႈၼႃႇ။ ပေႃးဝႃႈပဵၼ်သဵၼ်ႈၼမ်ႉလၼ်ႈတႄႉၵေႃႈ ၵူၺ်းၵႃႈ ၽွင်းယၢမ်းသုၵ်ႉသၵ်ႉၼင်ႇၼႆၼႆႉ သင်ဝႃႈဢမ်ႇၸႂ်ႈလွင်ႈပဵၼ်လွင်ႈတၢႆ လွင်ႈယႂ်ႇၼႃႇဢႃးလႃးၼႆၸိုင် ယွၼ်းပၼ်တၢင်းႁၼ်ထိုင်ဝႃႈ ယႃႇပေၼႅတ်ႈဢွၵ်ႇတၢင်းၵွၼ်ႇၶႃႈၼႃႇ။ မၼ်းတေမီးၸဝ်ႈၵႃး ၸဝ်ႈၵုၼ်ႇ ၵႃးတၢင်ႇၵုၼ်ႇ တင်းၼမ်တင်းလၢႆ ဢၼ်မိူဝ်းၶမ်ယူႇၼႂ်းပွတ်းတၢင်းၸိူဝ်းၼႆႉ တင်းၼမ်တင်းလၢႆၼႆၶႃႈၼႃႇ။ ပေႃးတေမႃးတူၺ်း မိူင်းတႆးပွတ်းၸၢၼ်း ၽၢႆႇဝဵင်းလွၵ်ႉၸွၵ်ႇၼႆၵေႃႈ ထုၵ်ႇၺႃးၸဝ်ႈသိုၵ်းၶဝ် ႁူဝ်ၼႃႈၸုမ်းသိုၵ်း ၶွမ်ႇသျိၼ်ႇသိုၵ်းမၢၼ်ႈ တီႈဝဵင်းပႃႉထူး ႁႄႉႁၢမ်ႈဢိုတ်းပိၵ်ႉဝႆႉသဵၼ်ႈတၢင်းမိူၼ်ၵၼ်ၼႆၶႃႈ။ ဢမ်ႇပၼ်ၸႂ်ႉတိုဝ်း တႃႇတေမႃးတၢင်းဝဵင်းပွတ်းႁွင်ႇၼႆႉၼႆၶႃႈၼႃႇ။ ယၢမ်ႈမီးၸဝ်ႈၵႃးၶဝ်ၵႂႃႇၼႆၵေႃႈ ၺႃးသိမ်းလၢႆၼႆၶႃႈၼေႃႈ။ ၺႃးသိမ်းဢဝ်ပႃးသဵင်ႈသဵင်ႈ ဢမ်ႇဝႃႈလူတ်ႉၵႃး မၢႆၾၢင်သင်သင် ၸိူဝ်းၼႆႉ သိမ်းၵႂႃႇမူတ်းမူတ်းၼႆၶႃႈၼႃႇ။ ၼႆၵေႃႈ ယွၼ်းပွင်ႇလႅင်းပၼ်ထိုင်ႁူဝ်ၼိုင်ႈ ပီႈၼွင်ႉၶဝ် သင်ၸိူဝ်ႉဝႃႈ လူဝ်ႇဢွၵ်ႇၼႃႈဢႃးလႃးၼႆၵေႃႈ ၸႂ်ႉသဵၼ်ႈၶၢမ်ႇလူင်းၵႂႃႇမိူင်းမၢၼ်ႈႁေ ၶိုၼ်းမႃးၶိုၼ်းဢဝ်ၸိူင်ႉၼႆၶႃႈၼႃႇ။ တေလႆႈလတ်းၽၢၼ်ႇမိူင်းမၢၼ်ႈၼႆမႃးဢဝ်ၶႃႈၼေႃႈ။ မိူင်းတႆးပွတ်းၸၢၼ်းလႄႈပွတ်းႁွင်ႇ ယၢမ်းတွၼ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၼႂ်းၵႄႈၵျွၵ်ႉမႄးလႄႈသီႇပေႃႉၼႆၵေႃႈ မၼ်းဢမ်ႇပႆႇၵတ်းယဵၼ် မၼ်းဢမ်ႇပႆႇႁူမ်ႇလူမ်ႈ တွၼ်ႈတႃႇပီႈၼွင်ႉၶဝ်တႄႉတႄႉၼႆလႄႈ ပေႃးဢမ်ႇမီးလွင်ႈမီးတၢင်းသင်ၵေႃႈ ႁဝ်းၶႃႈလိုဝ်ႈဝႆႉလွင်ႈဢွၵ်ႇတၢင်းၼႆၶႃႈၼေႃႈ။ ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မၼ်းတေမီးပွင်ႇၼႆၶႃႈၼႃႇ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။